ၼႆႉၼႃႇ ဢၼ်ၼႆႉ ၽႂ်ဢိင်မႃးလႆႈ 10,000 ၵေႃႈလႆႈ 10,000 ၼႃႇ၊ လႆႈ 5,000 လႆႈ 2,000 လႆႈ 1,000 မႃးယွႆႈမႃးဢူမ်ၼႃႇ။ ဢူဝ်ႇၶေႇ ဢဝ်ၼေႃႈ ၵမ်းၼႃႈ ၵမ်း ဢၢၼ်ႇၵူႈၵေႃႉၼႃႇ ၼိုင်ႈ သွင် သၢမ် ၼႃႇ။ ၼိုင်ႈ သွင် သၢမ်။ ႁႂ်ႈမီးႁႅင်းၼႃႇ။ ၼိုင်ႈ သွင် သၢမ်။ တူၵ်း မၼ်းတူၵ်းဢမ်ႇလႆႈဝႃႈ မၼ်းတူၵ်းဢမ်ႇလႆႈ မၼ်းၶိုၼ်ႈလႆႈလႄႈၼႃႇ။ မၼ်းတူၵ်းဢမ်ႇလႆႈ။ ၼိုင်ႈ သွင် သၢမ်။ ဢိူဝ်ႈ မႃးဢူမ် မႃးဢူမ် မႃးဢူမ်လႄႈ။ ဢႃႈ လႆႈ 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 ၼေႃႈ ၼႆႉၼေႃႈ။ လႆႈ ၸႂ်ႈဝႃႈ ဢဝ် တေမႃး မႃးဢူမ် မႃးဢူမ် ယူႇၼႃႇ။ ဢူမ်ဝႆႉလႄႈ မႃးၶေႃ ပိူၼ်ႈလႆႈဢၢၼ်ႇဝႆႉၼေႃႈ ပိူၼ်ႈလႆႈ တႅမ်ႈၸႂ် ဢၼ်ၼႆႉ တေလႄႈ တေလႄႈ မႃးယွႆႈ မႃးယွႆႈ ဢဝ် မႃးယွႆႈ မႃးယွႆႈ ဢဝ် ဢိူဝ်ႈ ဢၼ်မၼ်းၵေႃႈလႆႈ မၼ်းၵေႃႈလႆႈ ၵႃႈဝႃႈၸႂ်ႈလႃႈ သၢမ်ၵေႃႈလႆႈ။ လႆႈ မႃးယွႆႈ မႃးယွႆႈ သွင်လူင်။ ဢိူဝ်ႈ ၼႆႉ မႃးယွႆႈ သွင်လူင်။ မႂ်းၵိၼ်မႃးယွႆႈၵႃႈၼႆႉမႃး။ ၼႃႈဝူၼ်ႉ ၼႃႈဝူၼ်ႉၼႆႉ။ ဢူၺ်း ဢူၺ်း 10,000 10,000 1,000။ ယႃႇလွၵ်ႇပဝ်ႇ ယႃႇလွၵ်ႇပဝ်ႇ။ လႆႈမႃးယွႆႈယွႆႈၼႆၵေႃႈ။ ႁဵတ်းလႆႈ ႁဵတ်းလႆႈ လႆႈ လႆႈ။ လႆႈ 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 ငိုၼ်း ငိုၼ်း။ ဢဝ်လူၺ်ႈ လူၺ်ႈ ဢဝ်သိုဝ်ႈသိုဝ်ႈလူး။ ဢၢၼ်ႇမႃးၼႄႈ။ ၼိုင်ႈ သွင် သၢမ်။ ဢိင်ဝႆႉဢိူဝ်ႈ ဢိင်ယင်းဢိတ်းလူး။ ဢိူဝ်ႈ တူၵ်းပႆလႄႈ ဢမ်ႇလႆႈႁႃႉ။ မႃးၵိၼ်ယဝ်ႉၵူၼ်း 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 မႃးၵိၼ်ယဝ်ႉၵူၼ်း။ မႃး မႃး မႃးၵဵပ်းၶိုၼ်းၼႃႈ မႃးဢဝ်ၶွင်ၼႃႈ။ ၵိၼ်ၼမ်ႉၼႆႉ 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 ဢၢၼ်ႇမႃးလူၺ်ႈ။ ၼိုင်ႈ သွင် သၢမ်။ တူၵ်းပႆႇလႄႈ လႆႈၵိၼ်ႁႃႉ။ ၵေႃႈ ႁူဝ်ႁူဝ် တေၸႅၼ်ႇၼႃႇ ဢၼ်ၼႆႉဢိတ်း မႃးႁူဝ် တေၸႅၼ်ႇၼႃႇ။ ၼိုင်ႈ သွင် သၢမ်။ လႆႈဢဝ်ၼႆႉ သီႇတေႃႇ။ ၼိုင်ႈ သွင် သၢမ်။ ၵႂႃႇလူၺ်ႈ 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 ၵႂႃႇလူၺ်ႈ။ ဢမ်ႇလႆႈႁႃႉ။ ပတူၵ်းယိင်ႈၶႃႈ ဢမ်ႇလႆႈၵိၼ်ၼႃႇ ပတူၵ်းၼႆႉ သုတ်းလႆႈၵိၼ်ယူႇၵူၺ်းၼႃႇ။ ၵေႃႈမႃးသုတ်းၼႃႇ လႆႈၵိၼ်ဢႃႇ။ ၼိုင်ႈ သွင် သၢမ်။ ဢိူဝ်ႈ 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 လႆႈယဝ်ႉ လႆႈယဝ်ႉ လႆႈယဝ်ႉ။ ယေး 2,000 2,000 2,000 2,000။ ၵေႃႈဢဝ်ငိုၼ်းယဝ်ႉ။ ၵေႃႈမႃးၵႂႃႇဢဝ်ငိုၼ်း ငိုၼ်းၼႃႇ။ လႆႈလႄႈ ပၼ်ႁႅင်း ပၼ်ႁႅင်း ဢဝ်မႃး ပၼ်ႁႅင်း ဢႃႈ မႃးဢဝ်ၵၼ်လႄႈ ဢိူဝ်ႈ ၼွင်ႉၶွင်လႆႈ 2,000 ပၼ်ႁႅင်းၼွင်ႉၼွႆႉ ၼိုင်ႈ သွင် သၢမ်။ ဢိူဝ်ႈ လႆႈၵေႃႈ လႆႈမႃးယႂ်ႇထူင်။ ၼႃႈ ၼိုင်ႈ သွင် သၢမ် ၼႆႉၵႃႈ။ မႃးယွႆးသွင်ထူင်။ မႃးယွႆးတီႈလဵဝ် ဢွင်ႇၼႆႉ။ ၼႆႉႁဵင်ဢႃႈၶႃႈ။ ဢိူဝ်ႈ ၼႆႉႁဵင်ဢႃႈ။ မႃးယွႆးႁဝ်းဝႆႉၶႂ်ႈၼမ်မႃးၼႃႈ။ ပဵၼ်ယၢမ်းမႃးယွႆးၼႃႈၵေႃႈ မႃးၼႃႈ။ ၵဵင်ႇ။ ၼိုင်ႈ သွင် သၢမ်။ ဢိူဝ်ႈ မႃး မႃး မႃး။ ၼိုင်ႈ သွင် မႃးၵိၼ်ယူႇၵူႈ။ ဢိူဝ်ႈ ၼႆႉၼႃႇ ဢဝ်တၢင်ႇၶိုၼ်း။ လႄႈ ဢၼ်ၼၼ်ႉၼႃႇ ၸိူင်ႉၼၼ် ပႆႇလႄႈ ဢၼ်ၼၼ်ႉၼႃႇ။ မႃးၵိၼ်ယူႇၵူၼ်း မႃးၵိၼ်ယူႇၵူၼ်း။ 22 မၢႆၵိၼ်ၼႃႇ။ ၼိုင်ႈ သွင် ၵိၼ်လႄႈ ၶဝ်ဢၢၼ်ႇမႃးယဝ်ႉ။ ဢဵၼ် ဢဵၼ် ဢဝ် ဢဵၼ် ဢဵၼ် ဢဵၼ်။ လႆႈ လႆႈ လႆႈ။ ၼိုင်ႈ သွင် သၢမ်။ ၼိုင်ႈ သွင် ၵိၼ်ၶႃႈ။ ၼွင်ႉၶွင် ပႆႇ ၼွင်ႉၶွင် မႃး ပႆႇယူႇၼွင်ႉ ဝႃႈၵၼ်ၼင်ႇၼွင်ႉ ဝႃႈၼွင်ႉဢွင်ႇ ၼွင်ႉဢွင်ႇၵေႃႈမႃးၸူး။ ပႆႇယူႇၼင်ႇၼွင်ႉဢွင်ႇ လႆႈၼေႃႈ။ ဢဝ် ၶဝ်ႈမႃးယူႇလႆႈၼေႃႈ။ ၼိုင်ႈ သွင် သၢမ်။ မႃးယွႆးၵႅဝ်ႈလႃႈ။ မႃးယွႆး မႃးယွႆး။ ၼွင်ႉဢွင်ႇ ၼွင်ႉဢွင်ႇ ၵေႃႈမႃးၸူးၼၼ်ႉၼႃႇ။ ၼိုင်ႈ သွင် သၢမ်။ မႃး မႃး ႁိူၺ်း။ မႃး မႃး ဢႃႈ ႁဵတ်းၼႆ ဢႃႈ ႁဵတ်း ဢႃႈ ႁဵတ်း ဢႃႈ ႁဵတ်း မီးလႆႈ လႆႈ။ မၼ်းမီးယူႇတီႈ ယူႇတီႈၼႆႈ။ မီးၼႂ်းၵၢင်ၼႃႇ။ ၼိုင်ႈ သွင် သၢမ်။ ၼွင်ႉလႄႈ 10,000 10,000။ 5,000။ လႆႈၵႃႈ မႃးၵႃႈ ၶိုၼ်းၼႆႉ ၶိုၼ်းၼႆႉ။ ၼိုင်ႈ သွင် သၢမ်။ ယႃႇပေၵူဝ်လႄႈ ယႃႇပေၵူဝ်လႄႈ။ ၵဵင်ႇ ၵဵင်ႇ ၵဵင်ႇ။ လႆႈယိုဝ်း လႆႈ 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 လႆႈဝႃႈႁဵင်။ ဢူဝ်ႈ လႆႈၼႃႇ။